ပိုၼ်းလွႆၵိၼ်ၵူၼ်း။ မီးပွၵ်ႈၼိုင်ႈ ႁိုင်မႃးယဝ်ႉ တီႈမူႇဝၢၼ်ႈဝၢၼ်ႈၼိုင်ႈ လႆႈမီးယိင်းသၢဝ်ၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းလႃးၼီး။ မၼ်းၼၢင်းၵႅတ်ႉၶႅၼ်ႇၽၢႆႇၵူႈလွင်ႈလွင်ႈ ပဵၼ်တီႈၵူႈၵေႃႉႁူႉၵၼ်လီ။ ၸင်ႇမီးမႃးဝၼ်းၼိုင်ႈ မၼ်းၸင်ႇလႆႈႁဵတ်းၽိတ်းတေႃႇၵူၼ်းၼႂ်းၸုမ်း လႄႈ ႁူဝ်ၼႃႈၶဝ်။ မၼ်းၸင်ႇလႆႈထုၵ်ႇလိုပ်ႈဢွၵ်ႇ။ လႃးၼီးဢမ်ႇႁူႉတေၵႂႃႇယူႇတီႈလႂ် ၸင်ႇပႆၵႂႃႇတၢင်းၼႃႈတိၵ်းတိၵ်း။ ၶၢမ်ႈပူၼ်ႉဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ လႃးၼီးၸင်ႇလႆႈၵႂႃႇႁွတ်ႈသႂ်ႇဝၢၼ်ႈဢွၼ်ႇလဵၵ်ႉလဵၵ်ႉ။ မၼ်းၼၢင်းၵေႃႈလႆႈၵိုတ်းဝႄႉတီႈၼၼ်ႈသေ တႃႇသိုဝ်ႉၶဝ်ႈၼမ်ႉတၢင်းၵိၼ်။ ၽွင်းမၼ်းၵႂႃႇသိုဝ်ႉၶဝ်ႈၼၼ်ႉ မၼ်းလႆႈငိၼ်းပိူၼ်ႈဢုပ်ႇၵၼ်ဝႃႈ မီးလွႆလူင်လုၵ်ႈၼိုင်ႈ တီႈယူႇဢမ်ႇၵႆမူႇဝၢၼ်ႈၼႆႉ ပဵၼ်လွႆဢၼ်လိုၵ်ႉလမ်ႇလၢၵ်ႇလၢႆး။ ၽႂ်လႆႈၶဝ်ႈၵႂႃႇယဝ်ႉၵေႃႈ ဢမ်ႇႁၼ်ဢွၵ်ႇမႃးၶိုၼ်းသေၵေႃႉ။ ၵူၼ်းၸိူဝ်းၼၼ်ႉ ဢုပ်ႇၵၼ်ဝႃႈ ယႃႇပေၶႂ်ႈၶဝ်ႈၵႂႃႇၸမ်မၼ်း။ ၵူၺ်းၼႃးလီးတီႈလႆႈငိၼ်းၸိူင်ႉၼၼ် မၼ်းၼၢင်းၵေႃႈမီးၸႂ်ၶႂ်ႈၵႂႃႇတီႈလွႆၼၼ်ႉၵမ်းလဵဝ်။ မၼ်းၸင်ႇလႆႈထၢမ်ၵူၼ်းဝၢၼ်ႈၸိူဝ်းၼၼ်ႉဝႃႈ လွႆလုၵ်ႈၼၼ်ႉယူႇဝႆႉတၢင်းလႂ် တၢင်းၵႂႃႇမၼ်းတၢင်းလႂ်။ ၵူၼ်းဝၢၼ်ႈၸိူဝ်းၼၼ်ႉၵေႃႈတူၵ်းၸႂ် မိူဝ်ႈမီးၽူႈယိင်းၵေႃႉၼိုင်ႈထၢမ်ဝႃႈၼၼ်။ ၶဝ်ၸင်ႇလႆႈလၢတ်ႈတီႈမၼ်းၼၢင်းဝႃႈ ၼၢင်းတေၶႂ်ႈၵႂႃႇႁဵတ်းသင်လႃႇ မၼ်းပဵၼ်တီႈဢမ်ႇလွတ်ႈၽေးၼႃႇ ယႃႇၶႂ်ႈႁူႉလႃႈ။ မၼ်းၼၢင်းၵေႃႈလႆႈလၢတ်ႈၶိုၼ်းဝႃႈ လၢတ်ႈၼႄၶႃႈသေလႃႈ ၶႃႈၶႂ်ႈႁူႉတႄႉတႄႉဢေႃႈ။ ၵူၼ်းဝၢၼ်ႈၵေႃႈၸင်ႇလႆႈယွမ်းမွၵ်ႇၼႄတၢင်းၵႂႃႇမၼ်း။ ၼၢင်းလႃးၼီးၵိၼ်ၶဝ်ႈမၼ်းယဝ်ႉသေ လႆႈဢွၵ်ႇၶၢဝ်းတၢင်းၸွမ်းၼင်ႇဢၼ်ပိူၼ်ႈလၢတ်ႈမၼ်းၼၼ်ႉ။ တၢင်းၶိုၼ်ႈၵႂႃႇလွႆလုၵ်ႈၼၼ်ႉ ပဵၼ်သဵၼ်ႈတၢင်းလဵၵ်ႉလဵၵ်ႉ လႆႈလတ်းႁူၺ်ႈလတ်းလဝ် ၸွမ်းၼင်ႇပိူၼ်ႈလၢတ်ႈၼႄမၼ်းၼၼ်ႉ။ မၼ်းၼၢင်းဢမ်ႇၵူဝ် ၵူၺ်းၶႂ်ႈႁူႉဝႃႈ လွႆလုၵ်ႈၼၼ်ႉမီးတႄႉယူႇႁႃႉ။ လႃးၼီးၶိုၼ်ႈလွႆလူင်းႁူၺ်ႈၵႂႃႇတိၵ်းတိၵ်း ၼိုင်ႈၵႂႃႇၼိုင်ႈၵႆ ၼႂ်းပႃႇထိူၼ်ႇၼၼ်ႉ ဢမ်ႇမီးသႅင်လႅတ်ႇထွင်ႇပၼ် ႁဵတ်းႁႂ်ႈၼႂ်းလွႆၼၼ်ႉလပ်းသိင်ႇ မၢင်တီႈမိူၼ်ၼင်ႇၵၢင်ၶိုၼ်း။ ၼၢင်းလႃးၼီးၵႂႃႇထိုင်တီႈၼႃႈလၢၼ်ႉတီႈၼိုင်ႈ မိူဝ်ႈတူၺ်းလူင်းၵႂႃႇ မိုတ်ႈလပ်းသိင်ႇၵႂႃႇမူတ်း ၵၢမ်ႇလီတီႈမီးတုမ်ႇမႆႉၵၢႆႇၵႂႃႇထႅင်ႈၽင်ႇၼိုင်ႈ။ ထိုင်လၢၼ်ႉတေဢမ်ႇၵႂၢင်ႈ ၵေႃႈလိုၵ်ႉႁႅင်းၼႃႇ။ မၼ်းၼၢင်းၼႅတ်ႈတႆႇၵႂႃႇၼိူဝ်တုမ်ႇမႆႉၼၼ်ႉဝႆးဝႆး ၵူၺ်းတုမ်ႇမႆႉၼၼ်ႉမိုၼ်ႈႁႅင်းၼႃႇ လူၺ်ႈၼႃးလီးဢမ်ႇႁူႉဝႃႈ တုမ်ႇမႆႉတီႈမၼ်းတႆႇၼိူဝ်မၼ်းၼၼ်ႉ ပဵၼ်ငူးလူင်တီႈတိုၵ်ႉၼွၼ်းလပ်းယူႇ။ မၼ်းဢမ်ႇႁူႉတူဝ်မၼ်းဝႃႈ မီးၵူၼ်းတိုၵ်ႉတႆႇၵႂႃႇၼိူဝ်လင်မၼ်း။ ၼႃးလီးၵေႃႈတႆႇၵႂႃႇထိုင်ၽင်ႇပုၼ်ႉယဝ်ႉသေ ၶိုၼ်းဝၢႆႇတူၺ်းတုမ်ႇမႆႉတီႈမၼ်းတႆႇမႃးၼၼ်ႉလီလီ သမ်ႉႁၼ်ပဵၼ်ငူးလူင်တူဝ်ၼိုင်ႈ တိုၵ်ႉၼွၼ်းလပ်းယူႇ။ ၼႃးလီးၵေႃႈတုမ်ႇၶူၼ်ၼိူဝ်ႉလုၵ်ႉတင်းတူဝ် မၼ်းၼၢင်းၵေႃႈၽၢင်ႉတူဝ်ဝႆႉသေ ယၢင်ႈဢွၵ်ႇၵႂႃႇလွႆးလွႆး သမ်ႉၵႂႃႇလူမ်ႇၺႃးႁဵဝ်ႉၶွင်ဢၢႆႈထႃးသၢၼ်း။ ၵမ်းၼၼ်ႉ ထႃးသၢၼ်းၵေႃႈၼႅတ်ႈလႅၼ်ႈၵႂႃႇတူၺ်းၵမ်းလဵဝ်။ မၼ်းမႃးထိုင်ယဝ်ႉ ႁၼ်ၼႂ်းႁဵဝ်ႉမၼ်းၼၼ်ႉ ပဵၼ်ယိင်းသၢဝ်ၵေႃႉၼိုင်ႈ ၸင်ႇထၢမ်လူၺ်ႈလွင်ႈထၢင်ႇပိူင်ႈဝႃႈ သူပဵၼ်ၽႂ် ပဵၼ်ၵူၼ်းႁႃႉ သိူဝ်ယဵၼ်းႁႃႉ။ ၼႃးလီးၵေႃႈမွၵ်ႇဝႃႈ ႁႂ်ႈထႃးသၢၼ်းၸွႆႈမၼ်းၶိုၼ်ႈၵႂႃႇ။ ထႃးသၢၼ်းၸင်ႇၶိုၼ်းထၢမ်မၼ်းထႅင်ႈဝႃႈ သူပဵၼ်ၽႂ်လႃႇ ယွၼ်ႉဢမ်ႇယၢမ်ႈမီးၵူၼ်းၵေႃႉလႂ်မႃးထိုင်တီႈၼႆႈ လိူဝ်သေမၼ်းၸၢႆး။ ၼႃးလီးၵေႃႈလႆႈလၢတ်ႈၼႄထႃးသၢၼ်းဝႃႈ မၼ်းၵၢင်တၢင်းသေမႃး ၵေႃႈလႆႈမႃးလူမ်ႇလုၵ်းႁဵဝ်ႉၼႆႉလႄႈ။ ထႃးသၢၼ်းၵေႃႈလႆႈၸွႆႈၼႃးလီးၶိုၼ်ႈမႃးသေ ဢွၼ်မၼ်းၼၢင်းၵႂႃႇၼႂ်းထမ်ႈ တီႈဢၼ်မၼ်းၸၢႆးယူႇဝႆႉၼၼ်ႉ။ တီႈၼႂ်းထမ်ႈၼၼ်ႉ ၵတ်းၵေႃႈၵတ်းႁႅင်းၼႃႇ။ ထႃးသၢၼ်းၸင်ႇၸူႉၾႆးဝႆႉသေ ၵႂႃႇႁႃတၢင်းၵိၼ်မႃးပၼ်ၼႃးလီး။ ၼႃးလီးၸႂ်ႉၸၢတ်ႈပၢၼ်ယူႇၸွမ်းထႃးသၢၼ်း ဢမ်ႇဝူၼ်ႉတေပွၵ်ႈမိူဝ်းၼႂ်းမိူင်းထႅင်ႈ ဢွၼ်တၢင်းတေၸႂ်ႉၸၢတ်ႈပၢၼ်ၼင်ႇတႆးၵေႃႉၵၼ်။ ပေႃးလႆႈႁူမ်ႈတုၵ်ႉႁူမ်ႈယၢပ်ႇၸွမ်းၵၼ်ယဝ်ႉၵေႃႈ ၶႃၸင်ႇလႆႈၸႂ်ႉၸၢတ်ႈပၢၼ်ႁူမ်ႈၵၼ် ယူႇၸွမ်းၵၼ်ၼင်ႇမီးတၢင်းသိူဝ်း တီႈၼႂ်းလွႆၼၼ်ႉယဝ်ႉ။ ယူႇမႃးဝၼ်းၼိုင်ႈ လႃးၼီးလႆႈၸပ်းတွင်ႉ ၶဝ်တင်းသွင်ၵေႃႈဝူၼ်ႉဝႃႈ တေယူႇၵႂႃႇၼႂ်းပႃႇႁဵတ်းၼၼ်ၼႆတိၵ်းတႄႉ ဢမ်ႇပဵၼ်ယဝ်ႉယူဝ်ႉၼႆသေ ၶဝ်ၸင်ႇလႆႈတတ်းသိၼ်ၸႂ် တေဢွၵ်ႇပႃႇထိူၼ်ႇၼၼ်ႉ မိူဝ်းၸႂ်ႉၸၢတ်ႈပၢၼ်ၼႂ်းမိူင်းၼႆယဝ်ႉ။ ၶဝ်တင်းသွင် ၸုင်မိုဝ်းၵၼ်ၵႂႃႇတီႈၼႃႈလၢၼ်းၽႃ တႃႇတေႁႃတၢင်းၶၢမ်ႈလၢၼ်းၽႃၼၼ်ႉ။ ၶႃၸင်ႇလႆႈၵၢၼ်းၶိုၼ်ႈလၢၼ်းၽႃၼၼ်ႉသေ ၼႃးလီးသမ်ႉပုမ်ယႂ်ႇဝႆႉလႄႈ ႁဵတ်းႁႂ်ႈမၼ်းၼၢင်းမူတ်းဢဵၼ်မူတ်းႁႅင်းသေ လႆႈတူၵ်းလူင်းမႃးတီႈလၢၼ်းၽႃၼၼ်ႉ တေႃႇၼႃႈတေႃႇတႃၵေႃႉပဵၼ်ၽူဝ်မၼ်း။ ထႃးသၢၼ်းႁၼ်မေးမၼ်းတူၵ်းလႄႈ ၸင်ႇလႆႈတတ်းသိၼ်ၸႂ်ဝႅၼ်လူင်းၵႂႃႇၸွမ်း။ ၶႃသမ်ႉၵႂႃႇတူၵ်းသႂ်ႇၼိူဝ်လင်မႃပႃႇလူင်တူဝ်ၼိုင်ႈ။ မႃတူဝ်ၼၼ်ႉ တူၵ်းၸႂ်သေ ထၢမ်ၶႃဝႃႈ ပဵၼ်သင်မႃးၼွၼ်းယူႇဝႆႉၼိူဝ်လင်ၵဝ်၊ ၼႅတ်ႈလူင်းမႃးသေ ဢွၵ်ႇၵႂႃႇလႄႈၼႃႈ။ ၶႃးသၢၼ်းလႄႈမေးမၼ်း ၸင်ႇလႆႈဢွၵ်ႇၶၢဝ်းတၢင်း တႃႇတေဢွၵ်ႇပႃႇထိူၼ်ႇၼၼ်ႉ။ ၶႃၸင်ႇလႆႈၵႂႃႇၺႃးၼွင်ၼမ်ႉတီႈၼိုင်ႈသေ ၵိုတ်းလိုဝ်ႈႁိူဝ်ႉၶႃတီႈၼၼ်ႈ။ ၽွင်းၶႃၵိုတ်းလိုဝ်ႈယူႇတီႈၼၼ်ႈ ဢမ်ႇပေႃးႁိုင် မိူၼ်မီးၽႅၼ်ႇလိၼ်ဝႆ ဢိင်ႇသၼ်ႇ လႆႈမီးသဵင်လၢတ်ႈလင်လင်မႃးဝႃႈ ၵူၼ်းလူးၼႆႉ ၶဝ်ႈမႃးယူႇလႆႈတီႈၼႆႈၸိူင်ႉႁိုဝ်၊ ၸွင်ႇႁူႉႁႃႉဝႃႈ ၵဝ်ပဵၼ်ၽႂ် လႄႈ တီႈၶႃယူႇဝႆႉၼၼ်ႉ ပဵၼ်ၼိူဝ်ၽႃႇမိုဝ်းမီလူင်တူဝ်ၼိုင်ႈ။ ၶႃၽူဝ်မေးတူၵ်းၸႂ်လႄႈ ယွၼ်းၶေႃမီတူဝ်ၼၼ်ႉ ႁႂ်ႈဝႆႉဢသၢၵ်ႈၶႃၼႆယဝ်ႉ။ မီတူဝ်ၼၼ်ႉၵေႃႈ ႁၼ်ၶႃတူၵ်းၸႂ်ၵူဝ်လႄႈ ၸင်ႇမီးၸႂ်ဢီးလူၶႃသေ ဢဝ်ၶႃၵႂႃႇသူင်ႇတီႈၽၵ်းတူမိူင်းလိုၵ်ႉလပ်ႉၼၼ်ႉသေ ၶႃၵေႃႈၶွပ်ႈၸႂ်တီႈမီသေ ၸင်ႇဢွၵ်ႇၶၢဝ်းတၢင်းပွၵ်ႈမိူဝ်းႁိူၼ်းၶႃၶိုၼ်းသေယဝ်ႉ မိူဝ်းၸႂ်ႉၸၢတ်ႈပၢၼ်ယူႇၼႂ်းမိူင်းမိူၼ်ၵဝ်ႇ။